ၵုင်ႇလူၺ်ႈၶၼ်ႇထႃႇ ပိူင်ႈၵၼ်ၼႃႇ။ ဝႃႈၵႂႃႇဝႃႈၵမ်း ၵုင်ႇလူၺ်ႈၶၼ်ႇထႃႇ ပိူင်ႈၵၼ်ၼႃႇ၊ ၵုင်ႇလူၺ်ႈၶၼ်ႇထႃႇ ပိူင်ႈၵၼ်ၼႃႇ။ ဢၼ်ၼၼ်ႉ ဢမ်ႇတွင်းၼမ် ၵေႃႈႁႂ်ႈၵွင်ႉတွင်းဝႆႉ။ ႁူဝ်ၶေႃႈမၼ်းၼၼ်ႉၼႃႇ ႁဝ်းတေ ၶေႃႈပၢၵ်ႇ ၶုၼ်ႁေႃးတြႃးမၼ်းၼႆႉ သႂ်ႇ ႁႂ်ႈၵွင်ႉတွင်းဝႆႉ ႁူဝ်ၶေႃႈမၼ်းဝႃႈ ၵုင်ႇလူၺ်ႈၶၼ်ႇထႃႇ ပိူင်ႈၵၼ်ၼႃႇ တွင်းၼႃႇ။ တီႈပွင်ႇမၼ်း ၶႂ်ႈဝႃႈၸိူင်ႉႁိုဝ်လႃႇ ၵေႃႈၵုင်ႇဝႃႈ မၼ်းၸိူင်ႉၽြႃးပဵၼ်ၸဝ်ႈ ၵုင်ႇၽြႃးပဵၼ်ၸဝ်ႈ ၸဝ်ႈပိူၼ်ႈ ၵုင်ႇသင်ႇၶႃႇၸဝ်ႈၵေႃႈမီး ၵုင်ႇတြႃးၸဝ်ႈၵေႃႈမီးၼေႃႈ၊ ၵုင်ႇတြႃးၸဝ်ႈၵေႃႈပိူၼ်ႈ ၼႆၵေႃႈမီး၊ ၵုင်ႇသင်ႇၶႃႇၸဝ်ႈၵေႃႈမီးၸဝ်ႈပိူၼ်ႈ ၵုင်ႇၽြႃးပဵၼ်ၸဝ်ႈၵေႃႈမီးၸဝ်ႈပိူၼ်ႈ။ ၵေႃႈႁဝ်းၵေႃႈ ၵုင်ႇဢၼ်ႁဝ်းလႆႈပိူၼ်ႈယူႇၼႆႉ ၵုင်ႇပေႃႈ ၵုင်ႇမႄႈ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ဢၼ်ၼၼ်ႉ သမႃး ပေႃႈမႄႈ ဢၼ်ၼႆႉၵေႃႈ ၵုင်ႇဢၼ်ၼိုင်ႈ။ ပေႃးၸၢင်ႈၶႂ်ႈဝႃႈ ၵုင်ႇၸိူဝ်းၼၼ်ႉၼႆ ႁဝ်းလႆႈပိူၼ်ႈယူႇ ၵႃႈသေၼၼ်ႉ တူဝ်ၼိုင်ႈၼႆဝႃႈ ၵုင်ႇဢၼ်ႁဝ်းတေလႆႈယူႇ ၼႂ်းမၼ်းယူႇၵႃႈသေ ဢၼ်ႁဝ်းလႆႈသၢင်ႈႁၢင်ႈပွင်ၵၢၼ်တၢင်းလီၼႆႉ သမ်ႉပဵၼ်မဵဝ်းၼိုင်ႈၼႆႉ ပိူၼ်ႈၵႂႃႇဝႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၶၼ်ႇထႃႇ ဢၼ်ဝႃႈၼၼ်ႉ မိူၼ်ၸိူင်ႉၼင်ႇဝႃႈ ႁဝ်းၸႃႉလႆႈၵႂႃႇ ၵိူတ်ႇပဵၼ်ၵူၼ်း မၼ်းပဵၼ်ႁၢင်ႈ မီးတူဝ်မီးၸႂ်မႃးၼႆႉ ၽွင်ႈဝႃႈ တူဝ်ၶၼ်ႇထႃႇ ရုပ်ႈၼၢမ်ႇၶၼ်ႇထႃႇ တိုၼ်းမီးဝႆႉၵူႈၵေႃႉ ၵူႈၵေႃႉ ၵူၼ်းႁဝ်း။ ၵူၺ်းၵႃႈ ၵူၼ်းၼိုင်ႈၵေႃႉ မီးၶၼ်ႇထႃႇတႄႉ ၶႂ်ႈပေႃးမီးၵုင်ႇ မီးမုၼ်ၼၼ်ႉၵေႃႈ ၼၼ်ႉၵေႃႈမီးလႆႈၵူႈၵေႃႉၼေႃႈ။ ၵုင်ႇမုၼ်ၼၼ်ႉ ၼၼ်ႉၵေႃႈမီးလႆႈ ႁႃယၢပ်ႇၼႃႇ ၵုင်ႇၼႆႉ။ ၵူၼ်းဢၼ်မေႃႁူႉၸၵ်းၵုင်ႇၵေႃႈႁႃယၢပ်ႇ၊ ၵူၼ်းဢၼ်မီးၵုင်ႇမီးမုၼ်ၼၼ်ႉၵေႃႈႁႃယၢပ်ႇ။ မၢင်ၵေႃႉၼႆႉ ပိုင်ႈဢိင်ၵုင်ႇမုၼ်ပိင်ႇၺႃႇ၊ မၢင်ၵေႃႉ ပိုင်ႈဢိင်ၵုင်ႇမုၼ်ငိုၼ်းၶမ်း၊ မၢင်ၵေႃႉ ပိုင်ႈဢိင်ၵုင်ႇမုၼ်ဢမ်းၼၢတ်ႈ ၼႆၼႆႉ မီးမႃး။ ၵူၼ်းႁဝ်း ပေႃးမီးၶၼ်ႇထႃႇၼႆၵေႃႈ ၵုင်ႇမုၼ်ဢၼ်ၼၼ်ႉၵေႃႈ မၼ်းတိုၼ်းၸပ်းၸွမ်းမႃး ၵမ်ႈၽွင်ႈ မီးပိင်ႇၺႃႇသေ ပိူၼ်ႈၼပ်ႉယမ် ဢၼ်ၼၼ်ႉၵေႃႈ ပဵၼ်ၵုင်ႇမုၼ်ဢၼ်ၼိုင်ႈ ပဵၼ်ၵုင်ႇမုၼ်ပိင်ႇၺႃႇႁဝ်း။ မၢင်ၵေႃႉၵေႃႈ မီးငိုၼ်းၶမ်း ပိူၼ်ႈၼပ်ႉယမ်ႁဝ်း ဢၼ်ၼၼ်ႉၵေႃႈ ပဵၼ်ၵုင်ႇမုၼ်ငိုၼ်းၶမ်းၼေႃႈ။ မၢင်ၵေႃႉ မီးဢႃႇၼႃႇ ၼႂ်းဝၢၼ်ႈၼႂ်းၼႃး ၼႂ်းလူင်ၼႂ်းယွင်း ၼႂ်းဝၢၼ်ႈၼႂ်းမိူင်း ဢၼ်ၼၼ်ႉၵေႃႈ ပဵၼ်ၵုင်ႇမုၼ်ဢၼ်ၼိုင်ႈ ပိူၼ်ႈၼပ်ႉယမ်ၵုင်ႇမုၼ်ဢႃႇၼႃႇႁဝ်း။ ၵုင်ႇမုၼ်ၸိူဝ်းၼၼ်ႉ တေဝႃႈပဵၼ်ၵုင်ႇမုၼ်ၼႂ်းလေႃးၵ။ ပေႃးဢဝ်ၵုင်ႇမုၼ်ၼႂ်းထမ်ႇမဝႃႈ ၵေႃႈၼႆၸိုင် ဢၼ်ႁဝ်းလႆႈယူႇလႆႈတၢၼ်း တေလႆႈဝႃႈ ၵုင်ႇမုၼ်ၼႂ်းထမ်ႇမ။ မိူၼ်ၸိူင်ႉၼင်ႇဝႃႈ တၵႃႇႁဝ်း ဢဝ်လုၵ်ႈဢဝ်လၢၼ်မႃးၶၢမ်ႇၸၢင်း ဢဝ်မီးလုၵ်ႈလၢၼ်ၼႆၵေႃႈ ဢဝ်လုၵ်ႈပိူၼ်ႈမႃးၶၢမ်ႇၸၢင်း ၼႆၸိူင်ႉၼႆ။ ၽွင်ႈဝႃႈ ပေႃးဝႃႈပဵၼ်မႃး ႁဝ်းလႆႈၶၢမ်ႇၸၢင်းယဝ်ႉ ဢဝ်လုၵ်ႈလၢၼ်ၶၢမ်ႇၸၢင်း ဢဝ်လုၵ်ႈပိူၼ်ႈၶၢမ်ႇၸၢင်းယဝ်ႉ မၼ်းၵေႃႈလႆႈပဵၼ်မၼ်းမႃးတွင်းၼႆႉ ပိူၼ်ႈႁွင်ႉဝႃႈ ပေႃႈၶၢမ်ႇ မႄႈၶၢမ်ႇ ပေႃႈၸၢင်း မႄႈၸၢင်း ဢၼ်ၼၼ်ႉ ပဵၼ်ၵုင်ႇမုၼ်ဢၼ်ၼိုင်ႈ ၼႂ်းထမ်ႇမ ပဵၼ်ၵုင်ႇမုၼ်ဢၼ်ၼိုင်ႈ။ ၵုင်ႇမုၼ်ဢၼ်ၼၼ်ႉ မႃးတီႈလႂ်လႃႇ၊ မႃးတီႈလုၵ်ႈႁဝ်းလၢၼ်ႁဝ်း ဢၼ်ႁဝ်းဢဝ်လုၵ်ႈႁဝ်း ၶၢမ်ႇၸၢင်း ၵႃႈၼၼ်ႉ သမ်ႉဢၼ်ဢဝ်လုၵ်ႈပိူၼ်ႈ ၶၢမ်ႇၸၢင်းၸိူဝ်းၼႆႉ ၸိုဝ်ႈသဵင်ၵုင်ႇဢၼ်ၼၼ်ႉ မႃးၵူပ်ႉငမ်းဝႆႉၼိူဝ်ႁဝ်း ဢၼ်ၼႆႉၵေႃႈ ၼပ်ႉၵေႃႈလႆႈ ဢၼ်ၼႆႉၵေႃႈ တၢင်ႇဝႃႈၼေႃႈ ၼပ်ႉၵေႃႈပဵၼ်လႆႈငၢႆႈၼႃႇ။ ၵမ်ႈၽွင်ႈၼႆႉ မီးလုၵ်ႈမီးလၢၼ်ပဵၼ် ၵဝ်ႈၵေႃႉ 10 ၵေႃႉၵေႃႈ ႁႂ်ႈမၼ်းၵေႃႈ ပေႃးၵႂႃႇပဵၼ်ၶၢမ်ႇပဵၼ်ၸၢင်း ႁႂ်ႈမၼ်း ပေႃႈမႄႈမၼ်းၼႆႉၵေႃႈ ႁႂ်ႈပေႃးလႆႈၵႂႃႇ လႆႈၸိုဝ်ႈလႆႈသဵင် လႆႈမီးၵုင်ႇမီးမုၼ် ၸွမ်းၼၼ်ႉ ဢမ်ႇၼပ်ႉၵေႃႈလႆႈ ဢမ်ႇၼပ်ႉၵေႃႈမီး ဢမ်ႇၼပ်ႉၵေႃႈပဵၼ်လႆႈ မၼ်းပဵၼ်ယၢင်ႇၼႃႇ။ ၸင်ႇဝႃႈ ပေႃးဝႃႈပဵၼ်ၵေႃႉလုၵ်ႈႁဝ်း မၼ်းၸိူင်ႉၼင်ႇၵႃႈၶၢဝ် ဢဝ်လႆႈဢဝ်လုၵ်ႈလၢင်း လူၺ်ႈၵူၼ်းမႃးႁူဝ်ၸႂ် ၸဝ်ႈၵဝ်ႇတႄႉ လႆႈမႃးၶဝ်ႈထမ်းၼႂ်းသႃႇသၼႃႇဝၼ်းမိူဝ်ႈၼႆႉ ၵႂႃႇဝႃႈၸဝ်ႈၵဝ်ႇ ဢဝ်ပဵၼ်ၵေႃႉထၢင်ႇ မႄႈထၢင်ႇယဝ်ႉ ဢၼ်ဢဝ်လုၵ်ႈၵူၺ်းမႃးထၢင်ႇ ႁဵတ်းပဵၼ်ၸဝ်ႈထၢင်ႇ ၶဝ်ႈထမ်းၼႂ်းသႃႇသၼႃႇၼၼ်ႉၵေႃႈ ႁွင်ႉဝႃႈ ၵေႃႉထၢင်ႇ မႄႈထၢင်ႇယဝ်ႉ။ လႆႈမီးၵုင်ႇမီးမုၼ်တႄႉတႄႉ တႃႇဝႃႈၼေႃႈ မီးၵုင်ႇမီးမုၼ်တႄႉတႄႉ။ ၵမ်းၼႆႉ ၵၢၼ်ႁဵတ်းပဵၼ်ၸဝ်ႈထၢင်ႇၼၼ်ႉ ဝႃႈထၢင်ႇၼၼ်ႉ ၵေႃႈ ၽြႃးပဵၼ်ၸဝ်ႈ ႁေႃးဝႆႉ သမ်ႉပေႉ တိတၽဝ တုလၽေႃး တႃႇပဵၼ်ထၢင်ႇၼႆႉ ယၢပ်ႇၼႃႇ ယၢပ်ႇၼႃႇၼေႃႈ။ ယူႇယၢမ်းၽြႃး တႄႉ တႄႉ မႃးၵေႃႈမီး ဢၼ်ၼႆႉၵေႃႈ ယၢပ်ႇၼႃႇ ၵူၼ်းၼႆႉၼေႃႈ ဢၼ်ၼႆႉၵေႃႈ ယၢပ်ႇၼႃႇၼိုင်ႈ။ ၵေႃႈၼၼ်ႉ ထမ်းဢၼ်ပဵၼ်ၸဝ်ႈထၢင်ႇ ၸဝ်ႈတၢင်းၼႆႉၵေႃႈ ယၢပ်ႇ မၼ်းပဵၼ်တိတၽဝ တုလၽေႃး။ ၵေႃႈၼၼ်ႉ ႁႂ်ႈပေႃးလႆႈ ၶွင်လႆႈမီး သြႃႇၽြႃးပဵၼ်ၸဝ်ႈၼၼ်ႉၵေႃႈ ယၢပ်ႇၼႃႇ မီးတႄႉ လႆႈၶွင်လႆႈမီး ၸိူဝ်းၼႆႉၵေႃႈယၢပ်ႇ။ လႆႈတႃႇဢၢပ်ႈပိူင်ၼႃႇ လႆႈတႃႇတေပဵၼ်ၸဝ်ႈထၢင်ႇ ဝၼ်းမိူဝ်ႈၼႆႉ လုၵ်ႈလၢင်းၵေႃႈ ဢဝ်ဢွၵ်ႇမႃးပဵၼ်ၸဝ်ႈထၢင်ႇယဝ်ႉ။ ၼႆၼႆႉ တေဝႃႈပဵၼ်ဢၼ်ငၢႆႈ ပဵၼ်ယၢပ်ႇ ဢၼ်ၼၼ်ႉလႄႈ ယၢပ်ႇ ပဵၼ်ယၢပ်ႇတႄႉတႄႉ ႁဝ်းၸင်ႇလႆႈမႃးပဵၼ်ၼၼ်ႉလႄႈ တႄႉၵေႃႈ ဢဝ်ဢၼ်ပဵၼ်ပေႃႈမႄႈၸဝ်ႈသၢင်ႇၵေႃႈလီ ဢၼ်ႁဝ်းလႆႈဢဝ်လုၵ်ႈၵူၼ်းမႃးထၢင်ႇၸိူဝ်းၼႆႉၵေႃႈလီၼႆႉ ႁဝ်းလူဝ်ႇဝႆႉၸႂ်ႁူမ်ၸူမ်းတႄႉတႄႉ ႁဝ်းႁူမ်ၸူမ်းၵၼ်တႄႉတႄႉ လုၵ်ႈႁဝ်းမႃးပဵၼ်ၸဝ်ႈသၢင်ႇၸိူဝ်းၼႆႉၵေႃႈ ႁဝ်းလူဝ်ႇဝႆႉၸႂ်ႁူမ်ၸူမ်းတႄႉတႄႉ ဢၼ်ႁဝ်းလႆႈမွၵ်ႇပီႈမွၵ်ႇၼွင်ႉမႃး ပိူၼ်ႈမႃးလူႇမႃးတၢၼ်းၵပ်းႁဝ်းၼႆႉ ပေႃးမႃးႁဝ်းလႆႈမႃးႁၼ်ၸိူဝ်းၼႆႉၵေႃႈ ႁဝ်းလူဝ်ႇမီးတၢင်းၸူမ်းၸိူဝ်းတႄႉတႄႉ ၼၼ်ႉမၼ်းလႆႈယၢပ်ႇၼႃႇ။ တၢင်းလူႇ သၽႃႇတၢင်းလူႇၼႆႉ ဢၼ်ၵူၼ်းၽီၵူၼ်းသၢင်ၶဝ် ၵေႃႈၶႂ်ႈ ၵူၼ်းႁဝ်းၶဝ်ဝႆႉၼၼ်ႉ မီးသင်လႃႇ။ မီးဢၼ်ႁဝ်းဢဝ်လုၵ်ႈဢဝ်လၢၼ် ထၢင်ႇႁဵတ်းပဵၼ်ၸဝ်ႈသၢင်ႇၼႆႉ ၵူၼ်းၽီၵူၼ်းသၢင်ၵေႃႈ လႆႈၶႂ်ႈၼႃႇ ဝႃႈၼႆၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃႈ ၵူၼ်းၽီၵူၼ်းသၢင်ၵေႃႈ လႆႈၶႂ်ႈဢဝ်လုၵ်ႈဢဝ်လၢၼ်ၶဝ် ထၢင်ႇလွၼ်ႉၼႃႇ ႁႂ်ႈလႆႈၶဝ်ႈထမ်းၼႂ်းသႃႇသၼႃႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁဝ်း ဢမ်ႇပွႆႇပႃႉဝၢင်းပၼ်လႆႈ တႃႇတေၶဝ်ႈထမ်းၼႂ်းသႃႇသၼႃႇၼၼ်ႉ ၵူၼ်းၽီၵူၼ်းသၢင်ၵေႃႈ လႆႈမႃးယွၼ်း ၽြႃးပဵၼ်ၸဝ်ႈ ႁႂ်ႈလႆႈဢဝ်လုၵ်ႈဢဝ်လၢၼ်ၶဝ်ႈထမ်းၼႂ်းသႃႇသၼႃႇ တေၵမ်းလီၶႃႈ။ ၽြႃးပဵၼ်ၸဝ်ႈ ႁဵတ်းၶၢတ်ႈၶၢတ်ႈ မိူၼ်ၸိူင်ႉၼင်ႇ ၵူၼ်းၼၵ်ႉၵႃးၶဝ်ၸိူဝ်းၼႆႉ လႆႈၶၢမ်ႇႁဵတ်းၵူၼ်းသေ မႃးၶၢမ်ႇတၢင်းၸွမ်းပိူၼ်ႈ ၼႂ်းဝိၼႄးၶွင်ၽြႃးမႃး ၼႃႇပေႃးၼႃႇၵႃႉ ပေႃးတေၶၢမ်ႇတၢင်းၸိူဝ်းၼႆႉ ၸိူဝ်းၼႆႉ ၸႅတ်ႈၼႆႉ ထၢမ်ၼႆႉ ၸွင်ႇၸဝ်ႈပဵၼ်ၵူၼ်းၸႅတ်ႈၼႃႇ ၸွင်ႇၸဝ်ႈလႆႈႁပ်ႉၽၢၵ်ႇဝႆႉၼႃႇ ၼႆမႃး ၸွင်ႇႁပ်ႉၸဝ်ႈပဵၼ်ၽြႃး ၸိူဝ်းၼႆႉမႃး ပေႃးဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မၼ်းပွင်ႇမႃးၸိူင်ႉၼႆၼႃႇ ၸိူင်ႉၵၢၼ်လုၵ်ႈတႃႇၼႆႉ ၶဝ်ပွင်ႇမႃး ၶဝ်ၵႆႉၶၢမ်ႇၼႃႇ ၶဝ်ၵႆႉႁဵတ်းၼႃႇ မီးသုတ်ႇၼႆႉႁဵတ်းၼေႃႈ။ ၵေႃႈၼႆ လုၵ်ႈလၢၼ်ၶွင်ႁဝ်း လႆႈဢဝ်ၶဝ်ႈထမ်းၼႂ်းသႃႇသၼႃႇၼႆႉ ၵႂၢင်ႈဝႃႈ ၸဝ်ႈႁဝ်းၶဝ် မီးသုတ်ႇႁဵတ်းတႄႉတႄႉ မီးသုတ်ႇလႆႈယူႇလႆႈတၢၼ်း လႆႈဢဝ်ၶဝ်ႈထမ်းၼႂ်းသႃႇသၼႃႇ ၽြႃးပဵၼ်ၸဝ်ႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်တႃႇၼ ဢၼ်ၶဝ်ႈဢၼ်မျၢတ်ႈတႄႉတႄႉ ဢၼ်ၼိုင်ႈၼႆႉ ဢၼ်မီးၵႂၢမ်းၸူမ်းၸိူဝ်းတႄႉတႄႉ ၵေႃႈဢဝ်ဢွၵ်ႇၼေႃႈ။ ၵွပ်ႈၼႆလႄႈၵေႃႈ ပေႃးဝႃႈႁဝ်းလႆႈဢဝ်လုၵ်ႈႁဝ်း ၶဝ်ႈထမ်းၼႂ်းသႃႇသၼႃႇၽြႃးပဵၼ်ၸဝ်ႈယဝ်ႉ ပဵၼ်သႃႇသၼႃႇၵႃႇယၵႃႇ ပဵၼ်သႃႇသၼႃႇၽြႃးပဵၼ်ၸဝ်ႈ ဢၼ်တၢင်ႇသုတ်းယဝ်ႉ ပဵၼ်ၵေႃႉဢၼ်ၶၢမ်ႇဢဝ် သႃႇသၼႃႇၽြႃးပဵၼ်ၸဝ်ႈ ပဵၼ်ဢၼ်ၽုတ်းဢဝ်ဢမူၺ်ႇ သႃႇသၼႃႇၽြႃးပဵၼ်ၸဝ်ႈဢၼ်ၼိုင်ႈ။ ပေႃးဝႃႈႁဝ်းလႆႈဢဝ်လုၵ်ႈဢဝ်လၢၼ် ၶၢမ်ႇတၢင်းၼႃႇ ၶၢမ်ႇလွင်ႈလႄႈ ဢၼ်ၼႆႉ မိူၼ်ၸဝ်ႈဝႃႈ ပဵၼ်ပီႈၼွင်ႉၵၼ်တင်း သႃႇသၼႃႇၽြႃးပဵၼ်ၸဝ်ႈယဝ်ႉ၊ ပဵၼ်ပီႈၼွင်ႉၵၼ်တင်းၽြႃးပဵၼ်ၸဝ်ႈယဝ်ႉ။ ဢၼ်ၼႆႉၵေႃႈ ႁႂ်ႈႁဝ်းမီးတၢင်း ၸူမ်းၸိူဝ်းတႄႉတႄႉ ဢၼ်ႁဝ်းလႆႈယူႇလႆႈတၢၼ်းၸိူဝ်းၼၼ်ႉ ႁဝ်းလႆႈဢဝ်လုၵ်ႈဢွၼ်ႇ ၶၢမ်ႇလွင်ႈၸိူဝ်းၼၼ်ႉ ႁဝ်းၼႆႉ ဝၼ်းမိူဝ်ႈၼႆႉ တေဝႃႈပဵၼ်ၵေႃႉထၢင်ႇမႄႈထၢင်ႇယဝ်ႉ ပဵၼ်ၵေႃႉ ၶဝ်ႈတၢင်းပဵၼ်ၵူၼ်း ၵူၼ်းဢၼ်ႁပ်ႉၶၢမ်ႇ ဢမူၺ်ႇၽြႃးပဵၼ်ၸဝ်ႈယဝ်ႉ။ ပိူဝ်ႈၼႆ မီးတၢင်းပွင်ႇၸႂ်ၸိူင်ႉၼႆ ႁူဝ်ၸူမ်းၸူမ်းၼေႃႈ၊ ႁႂ်ႈမီးတၢင်းႁူဝ်ၸူမ်း။ ၵွပ်ႈၼႆ ၵူၼ်းႁဝ်းၵႂႃႇလဵၼ်ႈၼႂ်းယူႇၼႂ်းတႆး ပေႃးဝႃႈမီးတၢင်းပီတိ ႁူဝ်ၸူမ်းယူႇတႃႇသေႇ၊ ၵူၼ်းၵေႃႈ ႁဝ်းၵေႃႈ မၼ်းၵေႃႈ ႁဝ်းၸူမ်းယူႇတႃႇသေႇၼႃႇ။ မီးႁဝ်းယူႇႁဝ်းတၢၼ်းၵေႃႈ ႁဝ်းၵေႃႈ ၸႂ်ႁဝ်းလီမိူဝ်ႈလႂ်ၵေႃႈ ႁဝ်းလႆႈၵုသူဝ်ႇမၼ်းမိူဝ်ႈၼၼ်ႉၼေႃႈ။ တၢင်းၵၢၼ် ၵႃႈလႆႈလုၵ်ႈၸၢႆးႁဝ်း လႆႈမႃးၶဝ်ႈၼႂ်းသႃႇသၼႃႇ လႆႈမႃးပဵၼ်ၸဝ်ႈသၢင်ႇယဝ်ႉ ၼင်ႇႁိုဝ်လႄႈ ႁဝ်းၵေႃႈတေလႆႈမီးၵုင်ႇမီးပုၼ်ႇ ၸွမ်းလုၵ်ႈၸၢႆးႁဝ်းၼၼ်ႉလႄႈသင်၊ ၼင်ႇႁိုဝ်လႄႈ ႁဝ်းၵေႃႈတေလႆႈၵုသူဝ်ႇ ၸွမ်းလုၵ်ႈၸၢႆးႁဝ်းၼၼ်ႉလႄႈသင်။ ႁႂ်ႈမီးတၢင်းၸူမ်းသိူဝ်း ၵႂႃႇၵေႃႈၼေႃႈ။ ၵေႃႈလႆႈသမ်ႉ ႁဝ်းလႆႈတေလႆႈမီးတၢင်းသတိဢၼ်ၼိုင်ႈ။ လုၵ်ႈလၢင်းႁဝ်းၼႆႉၵေႃႈ ပေႃးဝႃႈမႃးၶဝ်ႈၶၢမ်ႇၼႂ်းသႃႇသၼႃႇ ၽြႃးပဵၼ်ၸဝ်ႈယဝ်ႉ မၢင်တီႈၼႆႉ မိူဝ်းၸွမ်းမိူဝ်းၸွမ်းယေး မၼ်းၵေႃႈမီးၼႃႇၼေႃႈ။ ၸဝ်ႈသၢင်ႇမႃးၸွႆႈပၼ်ႁဝ်းလႄႈ မႃးၸွႆႈယုၵ်ႉႁဝ်းလႄႈ မႃးၸွႆႈႁဵတ်းၸွႆႈသၢင်ႈႁဝ်းလႄႈ ၸိူဝ်းၼႆႉ ၵွပ်ႈပိူဝ်ႈဝႃႈ ႁဝ်းၵႂႃႇႁပ်ႉပၼ်ၽြႃး ၼႂ်းသႃႇသၼႃႇယဝ်ႉ မၼ်းၶႅင်ႁဝ်းယဝ်ႉ ၵေႃႈဢၼ်ၼိုင်ႈ ၵေႃႈလႆႈႁပ်ႉ ၵေႃႈဢဝ်ၸၼ်ႉမၼ်းဝႃႈ လုၵ်ႈလၢင်းၼႆႉ မၼ်းယၢပ်ႇသေႁဝ်းယဝ်ႉ ၼႆၵေႃႈဢၼ်ၼိုင်ႈ ႁဝ်းၵေႃႈလူဝ်ႇလႆႈၸႂ်ႉၵိၼ်ယဝ်ႉ ႁဝ်းၵေႃႈလူဝ်ႇလႆႈ ႁဝ်းလူဝ်ႇလႆႈဝူၼ်ႉဝႃႈ လုၵ်ႈလၢင်းႁဝ်း မၼ်းၵႂႃႇဝႆႈသၢင်ႇၵၢၼ်းယဝ်ႉ ၸီႉၵေႃႈလႆႈယဝ်ႉ ၶူဝ်းၵေႃႈလႆႈယဝ်ႉ ပေႃးဝႃႈႁဝ်းဢမ်ႇမေႃ ၸဝ်ႈႁဝ်းဢမ်ႇမေႃ ဝဵတ်းၼႆၵေႃႈ ၸၢင်ႈပဵၼ်ႁၢင်ႈပႅတ်ႈႁဝ်းၶႃႈၼေႃႈ ဝႃႈလုၵ်ႈလၢင်းၼႃႇ ၵေႃႈၸၢင်ႈပဵၼ်လႆႈၵႂႃႇဝႃႈၼေႃႈ။ မၢင်တီႈၼႆႉ ၵႂႃႇၸႂ်ႉၸဝ်ႈသၢင်ႇ လဵင်ႉဝူဝ်းလဵင်ႉၵႂၢႆး ၵႂႃႇၸႂ်ႉၸဝ်ႈသၢင်ႇ ႁုင်ၶဝ်ႈႁုင်ၽၵ်း ၸွမ်းဝၼ်းၸွမ်းၼႆႉ ၸႂ်ႉပၼ်ၼၼ်ႉပၼ်ၼႆႉ ၸိူဝ်းၼႆႉ ၵေႃႈၸၢင်ႈမီးမႃး။ ၵွပ်ႈဝႃႈ လုၵ်ႈလၢင်းၼႆႉ မၼ်းယႂ်ႇယဝ်ႉ မၼ်းၵေႃႈၽၢၼ်ႇၼႂ်းသႃႇသၼႃႇယဝ်ႉ မၼ်းပဵၼ်ၽဝလႄႈ ႁဝ်းယဝ်ႉ ႁဝ်းၵေႃႈၸႂ်ႉၸိူင်ႉႁဝ်းၵေႃႈလႆႈၵေႃႈ မၼ်းၵေႃႈသင်ႇတူဝ် ဝႃႈၼႆၵေႃႈ ၶႂ်ႈပၼ်တၢင်းပဵၼ် ၶႂ်ႈပၢင်ႇသတိ ၼႂ်းၵႃႈႁဝ်း ဢၼ်ပဵၼ်လုၵ်ႈပဵၼ်လၢင်း မီးလုၵ်ႈမီးလၢင်း ၵေႃႈသင်ႇၸိူဝ်းၼႆႉ ၼႆၵေႃႈ ႁႂ်ႈမီးတၢင်းမႃး မႃးၼၼ်ႉ ဢၼ်ၼိုင်ႈ လႄႈၵေႃႈ ၼႆႁႃႉ မိူၼ်ၸိူင်ႉဝႃႈ သတ်ႉထႃး ဢၼ်လႆႈၶဝ်ႈၶၢမ်ႇၼႂ်းသႃႇသၼႃႇ ၽြႃးပဵၼ်ၸဝ်ႈ ယၢင်ႇၼႆလႄႈ ၶဝ်ၵေႃႈ တေႁူႉလီႁူႉလၢႆးၼႆလႄႈ ၶဝ်ၵေႃႈ တေၶိုၼ်ႈယႂ်ႇၵႂႃႇ တူဝ်ၵႂႃႇမိူဝ်းၼႃႈၼႃႈ။ ပေႃးဝႃႈႁဝ်းဢဝ် ဢႃႇႁၢၼ်ၸဝ်ႈၵူႈႁဝ်း ဢဝ်ဢႃႇႁၢၼ်တီႈၵၢၼ်တီႈၵျွင်းယဝ်ႉ ႁဝ်းတေၼႆႉတေဝႆႉ ဢဝ်ၸႂ်ၸပ်း လုၵ်ႈလၢင်းႁဝ်းယူႇၵႂႃႇသေ ပေႃးဝႃႈႁဝ်း ဢဝ်မူတ်းဢႃႇႁၢၼ်တီႈၵၢၼ်တီႈၵျွင်းယဝ်ႉၼႆ မၼ်းမိူၼ်ၸိူင်ႉၼင်ႇႁိုဝ်လႃႇ၊ မၼ်းမိူၼ်ၸိူင်ႉၼင်ႇႁဝ်းဢဝ်လိၼ်ၼဵဝ်မိူဝ်းပၼ်ၸဝ်ႈၽူႈၶဝ်ၼၼ်ႉ ၶဝ်ၸဝ်ႈတေပၼ်ၼႆၼႆႉၵေႃႈ မီးပုၼ်ႈၽွၼ်းမႃးၼႂ်းတီႈၶဝ်ၸဝ်ႈၼေႃႈ။ ၼင်ႇႁိုဝ်လုၵ်ႈလၢင်းၵေႃႈ တေၶိုၼ်ႈယႂ်ႇမႃး တူဝ်ၵႂႃႇမိူဝ်းၼႃႈ၊ မၢင်တီႈၵေႃႈ တေလႆႈသွၼ်တူၺ်း မၢင်တီႈၵေႃႈ တေလႆႈသွၼ်ၵျၢမ်းၵျၢမ်း၊ မၢင်ၵေႃႉၵေႃႈ တေဝႃႈ လုၵ်ႈလၢင်းႁဝ်း မိူဝ်ႈယူႇႁိူၼ်း ဢမ်ႇဝႃႈယႃႇ ပေႃးမိူဝ်ႈယူႇၵျွင်းသမ်ႉ ၵုမ်ႇပဵၼ်တၢင်းၵွင်ႉတၢင်းလၢတ်ႈ ၸဝ်ႈၶူးၵေႃႈ ၵွင်ႉၵွင်ႉလၢတ်ႈလၢတ်ႈ ၸဝ်ႈသြႃႇၵေႃႈ ၵွင်ႉၵွင်ႉယၢမ်ႈယၢမ်ႈ ၼႆၸိူဝ်းၼႆႉၵေႃႈ ၸၢင်ႈမီးၼႃႇ ဢဝ်ပဵၼ်ဢၵုသူဝ်ႇၵႂႃႇသေ ၼႆၸိူဝ်းၼႆႉၵေႃႈ ၸၢင်ႈပဵၼ်မႃး ၼႆၵေႃႈ ႁဝ်းလူဝ်ႇမေႃဝႆႉဝၢင်းၸႂ် တီႈၵၢၼ်တီႈၵျွင်း ပိူၼ်ႈၶွင်ပိူၼ်ႈလၢတ်ႈ တႃႇသေႇၼၼ်ႉ လႅပ်ႈတူဝ်ယၢင်ႇ ႁႂ်ႈၶဝ်ၸဝ်ႈၵပ်းပႅင်ၸႅင်ႈၵႂႃႇ ႁႂ်ႈၶဝ်ၸဝ်ႈၽူႈႁၼ်ၼႂ်း ႁႂ်ႈၶမ်းတြႃးသူၼ်ၽြႃးပဵၼ်ၸဝ်ႈ ႁႂ်ႈၶဝ်လီမေႃလၢႆး ႁဵတ်းၼႆ တူင်ႇတၢင်းႁဝ်းၵေႃႈ မီးဝႆႉဝႃႈ ႁဝ်းလႆႈသင် ၵပ်းပေႉႁဝ်းလႆႈသင် ၵပ်းပေႉဢမ်ႇလႆႈမႄးၼႆႉ မီးတီႈသြႃႇမေႃသွၼ်၊ လုၵ်ႈလၢင်းဢမ်ႇလပ်းလႅပ်ႈ မီးတီႈပေႃႈမႄႈ၊ ၵပ်းပေႉဢမ်ႇလႆႈမႄး မီးတီႈသြႃႇမေႃသွၼ်။ ၼင်ႇၸိူင်ႉၼၼ် ဢၼ်ပဵၼ်ပေႃႈမႄႈၼႆႉ သွၼ်ႁႂ်ႈမၼ်းလပ်းမၼ်းလႅပ်ႈ ၵေႃႈလႆႈဝႃႈ မႃးတီႈၵၢၼ်တီႈၵျွင်း ဢၼ်ပဵၼ်မၼ်းတေယဵၼ်တေငႄႈ တေမေႃ ၶဝ်ႈဢွၵ်ႇၼႂ်းတူဝ်ဝူင်းၵူၼ်း တေမေႃလိၵ်ႈမေႃလၢႆး တေႁူႉ ဢၼ်ၸိုင်ၼႂ်းထမ်းတြႃး ၵေႃႇသၢင်ႈပဵၼ်ၸဝ်ႈၸိူဝ်းၼၼ်ႉ ဢၼ်ပဵၼ်သြႃႇမၼ်းၼၼ်ႉ တေမေႃသွၼ် သမ်ႉတေသင်ႇတေသွၼ်ၵႂႃႇ လုၵ်ႈလၢင်းဢမ်ႇလပ်းလႅပ်ႈ မီးတီႈပေႃႈမႄႈ ၵပ်းပေႉယဵၼ်ငႄႈ မီးတီႈသြႃႇမေႃသွၼ် ပေႃးၼႆ ပေႃးဝႃႈသြႃႇမေႃသွၼ်မၼ်း သွၼ်မႃး ပေႃႈမႄႈၵေႃႈယွမ်းႁပ်ႉ မၼ်းၵေႃႈ မၼ်းၵေႃႈၸၢင်ႈယဵၼ်ငႄႈ ၸႂ်ႈၶႃႈၼေႃႈ။ မၢင်ၵေႃႉၵေႃႈ တေဝႃႈ လုၵ်ႈလၢင်းၼႆႉ ႁဝ်းၶႃႈၶေႃၸွမ်းတီႈၼၼ်ႈတီႈၼႆႈ လႆႈ မႃးၶၼႃႇၵၼ်ၼႆႉ ၵေႃႈမေႃသင် ၵေႃႈမေႃႁူႉ တီႈၵူႈလၢႆး ၶိုၼ်ႈယႂ်ႇမႂ်ႇသုင်ၼႆၸိူဝ်းၼၼ်ႉ ယွၼ်ႉပိူဝ်ႈသင်လႄႈ မႃးႁူႉၼႆၼၼ်ႉ ႁဝ်းပဵၼ်မေႃၽတ်း ႁဝ်းပဵၼ်မေႃတူၺ်း လုၵ်ႈလၢင်းႁဝ်း ဢၼ်ၼိုင်ႈၼႆႉ ၵႃႈပဵၼ်ၼႆႉ ၵႃႈၼၼ်ႉၵေႃႈ ၼႆႉၵႃႈႁဝ်းၶႃႈ ဝၢင်းၽၼ် တီႈၵၢၼ်တီႈၵျွင်း ၼႆႉၵေႃႈ ဢၼ်ၼိုင်ႈ။ မိူၼ်ၼင်ႇဝႃႈ ၵုသူဝ်ႇၽၼ်းလီ ဢၼ်ဝႃႈၼႆႉ ပေႃးဝႃႈႁဝ်းမေႃဢဝ် မေႃႁဵတ်းမေႃသၢင်ႈ ပေႃးၼႆၸိုင် ပေႃးဝႃႈႁဝ်းမီးလုၵ်ႈမီးလၢၼ်မႃး ၵၢပ်ႇၵႂႃႇၸွမ်းၵၢၼ်ၸွမ်းၵျွင်းယဝ်ႉ ႁဝ်းလႆႈၼႃႇသေႇ တႄႉႁဝ်းၵေႃႈ ၸၢင်ႈလုၵ်ႈလၢၼ်ႁဝ်း တီႈၵၢၼ်တီႈၵျွင်း ႁဝ်းၵေႃႈ ၵႆႉမိူဝ်းၵၢၼ်မိူဝ်းၵျွင်း မိူဝ်းယူႇမိူဝ်းတၢင်း မိူဝ်းလွင်ႈၸွမ်းလွင်ႈတၢင်း ပေႃးၼႆ ႁဝ်းမိူဝ်းမိူဝ်ႈလႂ်ၵေႃႈ ႁဝ်းလႆႈၵုသူဝ်ႇမိူဝ်းၼၼ်ႉ ၵွပ်ႈဝႃႈ ပေႃးဝႃႈႁဝ်းဢဝ်လုၵ်ႈလၢၼ်ႁဝ်း ၶဝ်ႈၵၢၼ်သႃႇသၼႃႇၼႆႉ မၼ်းမိူၼ်ၵၼ်ဝႃႈ ႁဝ်းပဵၼ်ပီႈၼွင်ႉၵၼ် ပဵၼ်ပီႈၼွင်ႉသႃႇသၼႃႇယဝ်ႉ ပဵၼ်ၵူၼ်းႁၵ်ႉဢဝ်ၽြႃးပဵၼ်သႃႇသၼႃႇ ၽြႃးပဵၼ်ၸဝ်ႈယဝ်ႉၼေႃႈ။ ၼႆႉ ပေႃးဝႃႈႁဝ်းမေႃဝႆႉၸႂ် ပေႃးဝႃႈႁဝ်းႁၵ်ႉဢဝ်ၽြႃးပဵၼ်သႃႇသၼႃႇ ၽြႃးပဵၼ်ၸဝ်ႈ ပဵၼ်ပီႈၼွင်ႉၵၼ်တင်းသႃႇသၼႃႇၽြႃးပဵၼ်ၸဝ်ႈ။ ပေႃးဝႃႈႁဝ်းမေႃဢဝ် ပေႃးၼႆၵေႃႈ သမ်ႉပဵၼ်ယၢၼ်ႇသူႇၵၼ်တင်းသႃႇသၼႃႇၽြႃးပဵၼ်ၸဝ်ႈ။ ႁဝ်းလူဝ်ႇလႆႈမေႃဝႆႉၼႆၼေႃႈ။ ပေႃးဝႃႈလုၵ်ႈႁဝ်း မိူဝ်းယူႇၵၢၼ်ယူႇၵျွင်းယဝ်ႉ ၵေႃႈလႆႈ ပေႃးဝႃႈႁဝ်းမေႃၶိုၼ်းမေႃၶိုၼ်းၸွမ်း ႁဝ်းမေႃၵုသူဝ်ႇၸွမ်း ၵေႃႈလႆႈ ႁဝ်းလႆႈၵုသူဝ်ႇယူႇၵူႈဝၼ်း ႁဝ်းလႆႈၵုသူဝ်ႇၵူႈဝၼ်း ၵူႈၼႂ်ၼႆႉ တႃႇသေႇႁဝ်း ပေႃးဝႃႈႁဝ်းမေႃၸွမ်းၼႆ ပေႃးဝႃႈၼၼ်ႉ ဢပျၢတ်ႈမၼ်း ၵူႈဝၼ်းၵူႈဝၼ်းၼေႃႈ။ လုၵ်ႈလၢၼ်ႁဝ်းၼႆႉ ပေႃးဝႃႈမၼ်းၶိုၼ်ႈမႃးတီႈၵျွင်းယဝ်ႉ မီးၵူၼ်းမႃးယဝ်ႉ သၢင်ႈမၼ်းၵေႃႈၶိုၼ်ႈယဝ်ႉ ပဵၼ်ၸဝ်ႈသၢင်ႈၼႃႇၼေႃႈ။ ပေႃးပဵၼ်ၸဝ်ႈသၢင်ႈမႃး တီႈၵေႃႈလႆႈယဝ်ႉ လွင်ႈၵိၼ်ၼႆႉၵေႃႈ ဝႃႈၵၼ်ၼႃႇ ပေႃးဝႃႈမႃးၵိၼ်ၶဝ်ႈလႄႈ မိူဝ်ႈယူႇလူၺ်ႈမႃးၵိၼ်ၶဝ်ႈလႄႈ ပေႃးပဵၼ်ၸဝ်ႈသၢင်ႈမႃး ပဵၼ်မႃးၸုမ်းၵႂၢမ်း ၼႆႉမၼ်းပဵၼ်ၶေႃႈၵႂၢမ်း ဢၼ်ၼႆႉၸၢင်ႈမႃးၸုမ်းၵႂၢမ်းလႄႈၸဝ်ႈ။ မိူၼ်ၸိူင်ႉၼင်ႇဝႃႈ သတ်ႉတႃႇႁဝ်း ၵၢၼ်ၼွၼ်းၵၢၼ်ၼွၼ်းၵျွင်း ပေႃးဝႃႈၼၼ်ႉ ၵၢၼ်ၼွၼ်းၵျွင်းပဵၼ် ပူႇၸီႇၼၢႆးၸီႇယဝ်ႉ ၵႂၢမ်းဢၼ်ႁၢင်ႈလီ ဢၼ်မီးသၢင်ႈမီးတၢင်း မႃးမႄးတႃၶဝ်ႈလႄႈ ပိူၼ်ႈၵေႃႈလႆႈဝႃႈၼၼ်ၼေႃႈ။ ပေႃးဝႃႈပဵၼ်သတ်ႉတႃႇလႄႈ မႃးမႄးတႃၶဝ်ႈ ဢၼ်ၼၼ်ႉမၼ်းပဵၼ်တၢင်းဢၼ်ၶၢမ်ႇသုင် လႄႈၵေႃႈ ၼပ်ႉတူဝ်လႆႈဝႃႈ ပေႃးဝႃႈလၢႆလၢႆၵႂႃႇ ႁဵတ်းၵႂႃႇ ၵူၼ်းလႂ်မႃးၵိၼ်ၶဝ်ႈလႄႈၵေႃႈလူး မႃးၵိၼ်ၶဝ်ႈလႄႈၵေႃႈထဝ်ႈ ပေႃးၵႂႃႇယူႇၼႂ်းၸေႈ ၵူၼ်းလႂ်မႃးမႄးတႃၶဝ်ႈလႄႈ ပေႃးပဵၼ်ၸဝ်ႈသၢင်ႈၼႆႉ မႃးပဵၼ်မႃးသုမ်းၵႂၢမ်း ၼႆႉၼႃႇၼေႃႈ။ မၢင်တီႈၼႆႉၵေႃႈဝႃႈ ၵိၼ်ၶဝ်ႈၸဝ်ႈသၢင်ႈ ၵိၼ်ၶဝ်ႈၼၢင်းၸဝ်ႈ ၸိူဝ်းၼႆႉ မၼ်းသွင်ဝႃႈ ၵႂၢမ်းၼႆႉ မၼ်းပဵၼ်ၵႂၢမ်းလိူင်ႇၵႂႃႇ မၼ်းၵေႃႈသၢင်ႈမၼ်း တႄႇဝႃႈၼႆႉၵေႃႈ မၼ်းမီးတၢင်းႁူႉ ၼႂ်းသႃႇသၼႃႇၸဝ်ႈသၢင်ႈၶဝ် မႃးၵိၼ်ၶဝ်ႈၸိူဝ်းၼႆႉၵေႃႈသၢင်ႈ မိူဝ်ႈၸဝ်ႈမႄႈၵေႃႈ ပဵၼ်လုၵ်ႈပဵၼ်လၢၼ်ၶဝ်ယူႇၸႂ်ႈတႄႉ ၵွႆးၵႃႈ ဢဝ်ၽုၵ်ႇၵႂၢမ်းတႄႉၼႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉမီးၼႃႇ ၽြႃးပဵၼ်ၸဝ်ႈၼႆႉ မၼ်းၵႂႃႇယၢမ်ႈပၼ်တုၵ်ႉၶတရိယႃႇ 6 ပီ ၵွႆးၵႃႈ မၼ်းၶဝ်ႈမႃးၼႂ်းမိူင်း ၵပီႇလဝတ်ႉ ၵမ်းလဵဝ်ၼႃႇၼေႃႈ။ ယွၼ်ႉတူၺ်းၼႃႇ ၼႆႉမၼ်းပဵၼ်လုၵ်ႈ ၶုၼ်ႁေႃၶမ်း သုတ်ႉထေႃးတၼ ပေႃးမၼ်းမႃးၼႆ ၸမ်ၵွင်ႈၵေႃႈ ၼႆႉပဵၼ်လုၵ်ႈႁဝ်း ၼႆႉပဵၼ်လၢၼ်ႁဝ်း ၼႆဝႃႈ ပဵၼ်လုၵ်ႈၵေႃႈဝႃႈ ဢၼ်ၼၼ်ႉမၼ်းၸႂ်ႈ ၽြႃးပဵၼ်ၸဝ်ႈ ပေႃးဝႃႈမၼ်းပဵၼ်ၶဝ်မႃး မၼ်းၸဝ်ႈ ပွႆႇၼႄ ဢုပႃႇထၢၼ်ႇၼေႃႈ မၼ်းၸဝ်ႈ ၼႄ ပီႈၼွင်ႉမၼ်း ၼႄၸိူဝ်ႉၶိူဝ်းမၼ်း ၸိူဝ်းၼႆႉ မၼ်းပိူၼ်ႈၵႂႃႇပဵၼ်ၼပ်ႉယမ်မၼ်း ၵေႃႈယွၼ်ႉၼင်ႇၼၼ်လႄႈ မၼ်းၼင်ႇမိူၼ်ၵၼ်ယဝ်ႉ တၢင်းဢၼ်လုၵ်ႈလၢၼ်ႁဝ်း ဢၼ်ယူႇၸွမ်းၵၼ်ၸွမ်းၼႆႉ လႄႈႁဝ်းၵႂႃႇ ၽၢႆႇၼႂ်းႁဝ်းၵႂႃႇ ၽၢႆႇၼႂ်းသႃႇသၼႃႇ ၽြႃးပဵၼ်ၸဝ်ႈၼၼ်ႉ မၼ်းၵႂႃႇၵၼ်ၼေႃႈ။ တၵႃႇႁဝ်းၶဝ် မႃးၶဝ်ႈထမ်းသႃႇသၼႃႇ ၽြႃးပဵၼ်ၸဝ်ႈယဝ်ႉ လႄႈဝႃႈပဵၼ်လုၵ်ႈၽြႃး ၽြႃးပဵၼ်ၸဝ်ႈယဝ်ႉၼေႃႈ။ လႄႈလုၵ်ႈတၵႃႇၶဝ် ပဵၼ်လုၵ်ႈၽြႃး ၽြႃးပဵၼ်ၸဝ်ႈယဝ်ႉ ပဵၼ်ၵူၼ်း ထမ်းသႃႇသၼႃႇ ၽြႃးပဵၼ်ၸဝ်ႈယဝ်ႉ။ ဢၼ်ႁဝ်းလႆႈမႃးယူႇမႃးတၢင်းၸိူဝ်းၼၼ်ႉၼႆၵေႃႈ လႆႈဝႃႈႁဝ်းမႃးၵမ်ႉထႅမ်ၸႂ်ၵၼ်ၼႂ်းသႃႇသၼႃႇ ၽြႃးပဵၼ်ၸဝ်ႈယဝ်ႉ။ ႁဝ်းမီးတၢင်းပွင်ႇၸႂ်ၸိူင်ႉၼႆၼႆႉ ႁဝ်းလႆႈၵုသူဝ်ႇၸွမ်းယူႇ ၵူႈမိူဝ်ႈၵူႈဝၼ်း ယူႇတႃႇသေႇၼႃႇ။ ၵေႃႈဝႃႈပဵၼ်ၸိူင်ႉၼၼ်မႃး တူဝ်ႁဝ်း ၸွင်ႇဝႃႈၶၼ်ႇထႃႇႁဝ်းၼႆႉၵေႃႈ မၼ်းမီးၵုင်ႇမီးမုၼ်ၸွမ်း လုၵ်ႈၸွမ်းလၢင်းႁဝ်းမႃး ပဵၼ်ပေႃႈသၢင်ႇမႄႈသၢင်ႇမႃး၊ ပေႃးဝႃႈလုၵ်ႈႁဝ်းပဵၼ်ၸၢႆးၼႆၵေႃႈ ပဵၼ်ပေႃႈၸၢႆးမႄႈၸၢႆးမႃး၊ ပေႃးလုၵ်ႈႁဝ်းပဵၼ်မုၼ်ၸဝ်ႈမႃးၼႆၵေႃႈ ပေႃႈမုၼ်မႄႈမုၼ်ၼႆမႃးၼေႃႈ။ ၸင်ႇဝႃႈ တူဝ်ႁဝ်းၼႆႉၵေႃႈ မၼ်းမီးၵုင်ႇမီးမုၼ်ၸွမ်းၼၼ်ႉမႃးၼေႃႈ။ ဝႃႈမၼ်းပိူၼ်ႈၵၼ် ၵူၼ်းႁဝ်းမၼ်းပိူၼ်ႈၵၼ် ၵေႃႉမီးၵေႃႉၵူၼ်းၵေႃႈ ၸဝ်ႈၼွင်ႉၸွမ်း လႆႈ ႁဝ်းၵေႃႈမီးတၢင်းပွင်ႇၸႂ် လွင်ႈဝႃႈလုၵ်ႈလၢင်းႁဝ်း ၶဝ်ႈတၢင်းၼႂ်းသႃႇသၼႃႇၼႆႉ ၵုသူဝ်ႇမၼ်းၼႆႉ ႁဝ်းလႆႈၵူႈဝၼ်း။ ပေႃးဝႃႈလုၵ်ႈလၢင်းႁဝ်းၼႆႉ ပေႃးဝႃႈၶဝ်ၵေႃႈယူႇၵၢၼ်ယူႇၵျွင်း ၶဝ်ၸဝ်ႈၵေႃႈဝႃႈၼႆၵူႈဝၼ်း ဝႆႈၽြႃးၵူႈဝၼ်း တၢင်ႇဝႃႈမႃး ၶဝ်ႁူႉဝႆႈၽြႃး တေၼွၼ်းၵေႃႈဝႆႈၽြႃး ပတ်ႉၵၢၼ်ပတ်ႉၵျွင်း ႁၢင်ႈဢွၵ်ႇၼွၵ်ႈၸွမ်းသတ်ႉထႃႇသေ ဝူၼ်ႉၶႆႈပၼ် ပဵၼ်ၸဝ်ႈလၵ်ႉၶၼႃႇ ဢွၵ်ႇပၼ်လၵ်ႉၶၼႃႇၶဝ်ၵူႈဝၼ်း။ ဢၼ်ၼႆႉၵေႃႈ ၶွင်ဝႃႈၵုသူဝ်ႇမၼ်းၼႆႉ သတ်ႉထႃႇၶဝ်လႆႈၵူႈဝၼ်း ပေႃးဝႃႈႁဝ်းမေႃဢဝ်ၵုသူဝ်ႇ ႁဝ်းတၢၼ်းၼႆႉ ႁဝ်းလႆႈၵူႈဝၼ်းၼႃႇၶဝ်။ တႄႇဝႃႈၵေႃႈၼႆႉ ႁဝ်းၵႂႃႇယူႇၵႂႃႇတၢင်းၼႆႉ ႁဝ်းသမ်ႉမေႃဢဝ်ၵုသူဝ်ႇမၼ်းၼႆႉၵေႃႈဢမ်ႇလႆႈ။ ၵမ်ႈၽွင်ႈယူႇတၢင်းၼႆႉ ႁဝ်းယူႇႁဝ်းတၢင်းၼႆႉၵေႃႈ ဢမ်ႇၸၢင်ႈၵႅင်ႁဝ်းလႄႈ ဢမ်ႇၸၢင်ႈၵႅင်ႁဝ်း ဢမ်ႇႁၼ်ၵႂၢမ်းလီမၼ်း ဢၼ်ႁဝ်းယူႇႁဝ်းတၢင်းမႃးၼႆႉ ၵွပ်ႈပိူဝ်ႈဝႃႈ ဢၼ်ၼႆႉ ႁဝ်းမေႃဢဝ်တၢင်းၵုသူဝ်ႇႁဝ်း လူႇၵႂႃႇ ၸိူင်ႉပိူၼ်ႈဝႃႈ လူႇလႃႇၼၼ်ႉ လူႇလႃႇႁႂ်ႈလႃႈ ၸိူင်ႉၼႆၵေႃႈ ၸၢင်ႈပဵၼ်မႃး ၵူၼ်းၼႆႉၼႃႇ။ မၢင်ၵေႃႉၼႆႉ ၵႂႃႇၵွႆးၵႂႃႇလၢမ်း ၵႂႃႇလူႇၵႂႃႇတၢင်း ၵိုတ်းထၢင်ႇဝႃႈ ၵႂႃႇႁႃၵုသူဝ်ႇ ၵႂႃႇႁႃတူၺ်း မႃးပႅတ်ႈပိူၼ်ႈ ၵွႆးၵေႃႈလႆႈ ၶႃႈၶဝ်ၵေႃႈၶႅၼ်း ၵမ်းၼၼ်ႉ ႁဝ်းၶႃႈၵေႃႈ ၵေႃႈဢမ်ႇလီ ၵမ်းမႃးပဵၼ်ဢၼ်ၼၼ်ႉ ၵမ်းမႃးပဵၼ်ဢၼ်ၼႆႉ ႁႂ်ႈမႃး ဢၼ်ၼၼ်ႉ မၼ်းမိူၼ်ၸိူင်ႉၼင်ႇဝႃႈ ႁဝ်းႁႃပႅတ်ႈ လူႇလႃႇ ဝႃႈၼၼ်ၼေႃႈ။ ႁဝ်းၵႂႃႇလူႇၵႂႃႇတၢင်းၼႆႉ ႁဝ်းလူဝ်ႇဝႆႉၸႂ်ၸေႇတၼႃႇလီလီ ဝၢႆးမၼ်းမႃးၵေႃႈ လူဝ်ႇဝႆႉၸႂ်ၸေႇတၼႃႇလီ ၸေႇတၼႃႇလီလီ ႁႂ်ႈမၼ်းပဵၼ်ဢၼ်တၢင်းႁၼ်ၶွင်ႁဝ်း ႁႂ်ႈလႆႈၵတ်း ႁႂ်ႈလႆႈယဵၼ် ပဵၼ်တၢင်းသိုဝ်ႈသႃႇ ႁႂ်ႈလႆႈဝႃႈပဵၼ်ၼိပ်ႉပၢၼ်ႇ ၸိူဝ်းၶႂ်ႈဝႃႈပဵၼ်ၼိပ်ႉပၢၼ်ႇၼၼ်ႉ ႁႂ်ႈႁဝ်းၶႃႈလႆႈၵိၼ်လိူဝ် ႁႂ်ႈႁဝ်းၶႃႈလႆႈယူႇလိူဝ်ၼႆႉ ႁဝ်းမုင်ႈမွင်းၸိူင်ႉၼႆ။